မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2118 ၼီႈ လိူၼ် 12 လွင်ႈ 4 ၶမ်ႈ တူၵ်းမႅၼ်ႈဝၼ်းထီႉ 19 လိူၼ်ၼူဝ်ႇဝႅမ်ႇပႃႇ ပီ 2024 ၶႃႈၸၢႆးသေႃးသိုဝ်ႇၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၼ်ႉၵၼ်ႉၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၵူၼ်းယွင်ႇယႃႈ ဢဝ်ၽႃႉလမ်းၽၼ်းမေးၼၢင်းတၢႆ တီႈဝဵင်းၼမ်ႉၶမ်း။ သိုၵ်းမၢၼ်ႈပွႆႇမၢၵ်ႇသႂ်ႇ တီႈႁူင်းၸၢၵ်ႈၵိူဝ်ဝၢၼ်။ ၵူၼ်းမိူင်းလူႉတၢႆၼိုင်ႈၵေႃႉ ၼႂ်းၸႄႈဝဵင်းၼွင်ၶဵဝ်။ ၵူၼ်းမိူင်းမႆႈၸႂ်လွင်ႈ TNLA ႁၢမ်ႈတေႃႉၼမ်ႉမၼ်းၸိူဝ်ႉၾႆး သူင်ႇဝဵင်းမူႇၸေႊ။ ပွင်ႇၵႂၢမ်းလၢႆးႁဵတ်းၶဝ်ႈမုၼ်းပၢၵ်ႇ တၢင်းၵိတ်ႇပီႈၼွင်ႉတႆး ၸဵမ်ၸိူဝ်းၼႆႉၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 19 လိူၼ်ၼူဝ်ႇဝႅမ်ႇပႃႇ ပီ 2024 ယၢမ်းၵၢင်ၼႂ် မွၵ်ႈ 7 မူင်းၼႆႉ ၵူၼ်းၸၢႆးယွင်ႇယႃႈၵေႃႉၼိုင်ႈ ဢဝ်ၽႃႉလမ်းၽၼ်းမေးၼၢင်းမၼ်း တၢႆထင်တီႈ။ ၼႆႉပဵၼ်ၵႂႃႇတီႈပွၵ်ႉမၢၼ်ႈၶမ်း ၼႂ်းဝဵင်းၼမ်ႉၶမ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈတီႈႁဝ်းၶႃႈဝႃႈ မီးၵူၼ်းၸၢႆးၵေႃႉၼိုင်ႈ ဢႃႇယုမွၵ်ႈ 52 ပီ ၸိုဝ်ႈႁွင်ႉ ၸၢႆးဢူင်းၽေႇ ယွင်ႇယႃႈမႃႉသေ ဢဝ်ၽႃႉလမ်းၽၼ်း ၵေႃႉပဵၼ်မေးၼၢင်း ၸိုဝ်ႈႁွင်ႉ ၼၢင်းသူၺ်ႇယဵၼ်ႇ ဢႃႇယု 48 ပီ လႆႈလူႉတၢႆထင်တီႈ။ ယၢမ်းလဵဝ် ၵူၼ်းၸၢႆးဢၼ်ယွင်ႇယႃႈၼႆႉ ၺႃးၸဝ်ႈၼႃႈတီႈသိုၵ်းတဢၢင်း TNLA ၶဝ် တီႉၺွပ်းၵႂႃႇၵုမ်းၶင်ဝႆႉယဝ်ႉၼႆၶႃႈ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ တင်ႈတႄႇပၢင်တိုၵ်းပၢင်ယၢၼ်ႇသိုၵ်း 1027 မႃး ၶၢဝ်းတၢင်း 1 ပီပၢႆၼႆႉ ၼႂ်းဝဵင်းၼမ်ႉၶမ်း ဢၼ်ၵူၼ်းယွင်ႇယႃႈလမ်းၽၼ်းၵူၼ်းၼႆႉ လႆႈဝႃႈပွၵ်ႈၼႆႉ ပဵၼ်ပွၵ်ႈဢွၼ်တၢင်းသုတ်း။ ယၢမ်းလဵဝ် ၼႂ်းဝဵင်းၼမ်ႉၶမ်းၼႆႉ ႁၢၼ်ႉလဝ်ႈ ႁၢၼ်ႉ KTV ၸိူဝ်းၼႆႉၵေႃႈ လိူင်ႇၼမ်မႃးသေၵူႈပွၵ်ႈ။ လိူဝ်ၼၼ်ႉ ၵူၼ်းသူႇသမ်းၵိၼ်ယႃႈမဝ်းၵမ်ၸိူဝ်းၼႆႉၵေႃႈ လိူင်ႇၼမ်မႃးႁႅင်း။ လူတ်ႉၵႃး လူတ်ႉၶိူင်ႈၸိူဝ်းၼႆႉၵေႃႈ ၵႆႉႁၢႆၵူႈဝၼ်းၼႆၶႃႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်းၸမ် 4 ပီၼႆႉ ၼႂ်းမိူင်းတႆးလၢႆတီႈလၢႆဝဵင်း ၵူၼ်းၵႃႉၶၢႆယႃႈမဝ်းၵမ် ၵူၼ်းသူႇသမ်းၵိၼ်ယႃႈမဝ်းၵမ်ၸိူဝ်းၼႆႉၵေႃႈ လိူင်ႇၼမ်မႃးလိူဝ်ၵူႈပွၵ်ႈ။ ယၢမ်းလဵဝ် ယႃႈမဝ်းၵမ်ၼႆႉ ႁႃသိုဝ်ႉငၢႆႈ လႆႈပၼ်ၵႃႈၶၼ်ပေႃးလိူဝ် ၶၼ်ၶူဝ်းၵုၼ်ႇၶွင်ၵိၼ်ယမ်ႉ။ ၾၢႆႇၸဝ်ႈၼႃႈတီႈ ၸွမ်းၼႂ်းပိုၼ်ႉတီႈၵေႃႈ ဢမ်ႇႁႃတီႉၺွပ်းၵုမ်းၶင် ၵူၼ်းၸိူဝ်းသူႇသမ်းၵိၼ်ယႃႈမဝ်းၵမ်ၸိူဝ်းၼႆႉ။ ယွၼ်ႉၼၼ် ၵူၼ်းဝၢၼ်ႈၵူၼ်းမိူင်းၶဝ် ဢွၼ်ၵၼ်မႆႈၸႂ် ၵူဝ်ၽူႈလၵ်ႉၸၵ်ႉၶုတ်ႇ ၵူၼ်းႁၢႆႉၵူၼ်းၸူၼ်ၸိူဝ်းၼႆႉ လိူင်ႇၼမ်မႃးထႅင်ႈလႄႈ ၵူဝ်လူႉသုမ်းၶူဝ်းၶွင်ႁိူၼ်းယေး သၢႆၸႂ်ၸိူဝ်းၼႆႉၼႆၶႃႈဢေႃႈ။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ ယၢမ်းလဵဝ်ပဵၼ်ၽွင်းၵူၼ်းမိူင်းၶဝ် လူဝ်ႇတေႃႉဢွႆႈဢိတ်ႇဢွႆႈ။ မိူဝ်ႈဝႃးၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းမႃးပွႆႇမၢၵ်ႇသႂ်ႇ တီႈႁူင်းဢိတ်ႇဢွႆႈလႄႈ ၸၢၵ်ႈမၢၵ်ႇတိူဝ်ႉၺႃး ၵူၼ်းလႆႈလူႉတၢႆ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇၶႃႈ ၼၢင်းမူႇသႂ်ႁိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၼႂ်းဝၼ်းထီႉ 18 လိူၼ်ၼူဝ်ႇဝႅမ်ႇပႃႇ ပီ 2024 ယၢမ်းႁူဝ်ၶမ်ႈမိူဝ်ႈဝႃးၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ တီႈႁူင်းၸၢၵ်ႈၵိူဝ်ဝၢၼ်ဢိင်းဝၢႆး တီႈႁိမ်းဝၢၼ်ႈသၢမ်သိူဝ် ၼႂ်းၸႄႈဝဵင်းၼွင်ၶဵဝ်ၼႆႉ ႁဵတ်းႁႂ်ႈၸၢၵ်ႈမၢၵ်ႇတိူဝ်ႉၺႃး ၵူၼ်းႁဵတ်းၵၢၼ်တီႈႁူင်းၸၢၵ်ႈၵိူဝ်ဝၢၼ်ၼၼ်ႉ လူႉတၢႆၵေႃႉၼိုင်ႈၼႆၶႃႈ။ ၶဝ်မႃးလႄႈ ၼိုင်ႈၸၼ်မႃးၸၢတ်ႈၶဝ် ၼိုင်ႈၸၼ်မႃးပွႆႇၶဝ်လႄႈ မၢၵ်ႇလူင်ၵေႃႈယိုဝ်းမႃးၶႃႈ ၶဝ်မႃးပွႆႇလႆႈယုင်ႈၵိူဝ်ဝၢၼ်ၵႃႈဢဵင်းမဵင်းၶႃႈ။ ဢေႃႈ မၢၵ်ႇလူင်ၶဝ်ပွႆႇမိူဝ်ႈယၢမ်း 5 မူင်းၶိုင်ႈၶႃႈၼႃႇ ပွႆႇ ယၢမ်းၶမ်ႈပွႆႇမႃး သီႇလုၵ်ႈႁႃႈလုၵ်ႈၶႃႈယဝ်ႉ။ 9 မူင်းၶဝ်မႃးပွႆႇထႅင်ႈၶႅင်ႈၼႃႇ ဝုတ်ႉမႃးထႅင်ႈသၢမ်လုၵ်ႈၶႃႈၼႃႇ ယိုဝ်းမႃးဢဝ်ၶႃႈၼႃႇ။ ဢၼ်ၼႆႉၶႃႈ ၼိုင်ႈၸၼ်ၼႆႉမႃးပွႆႇၶႅင်ႈမိူဝ်ႈ 7 မူင်းၼႃႇၶႃႈ။ ၸိူင်ႉၼၼ်လႄႈ သူၼ်မၼ်းၼႂ်းၼႃႈမၼ်းယင်းၼႆၶႃႈ။ ဢေႃႈ ပွႆႇၵူႈဝၼ်းၶႃႈယဝ်ႉ 4 ပီ 5 ပီ 6 ပီ လႄႈ ၽွင်းၼၼ်ႉၼႆႉ ၶဝ်ၸိူဝ်းၼၼ်ႉယူႇဝႆႉၶႃႈ ၶဝ်ၸိူဝ်းၼၼ်ႉယူႇၵၼ်ယူႇ သိုၵ်းမၢၼ်ႈၵေႃႈပွႆႇမႃးတိၵ်းတိၵ်း။ တီႈႁူင်းၸၢၵ်ႈၵိူဝ်ဝၢၼ်ဢိင်းဝၢႆးၼႆႉ မီးၵူၼ်းဝၢၼ်ႈပၢႆႈၽေးပၢင်တိုၵ်းမႃးသွၼ်ႈယူႇသဝ်းဝႆႉႁဵင်ပၢႆ။ ယွၼ်ႉၼၼ် ၵူၼ်းပၢႆႈၽေးၶဝ် ဢွၼ်ၵၼ်မႆႈၸႂ် ၵူဝ်သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇထႅင်ႈလႄႈ ဢွၼ်ၵၼ်ငိူင်ႉပၢႆႈတၢင်ႇတီႈတၢင်ႇတၢင်းၵေႃႈ မီးတင်းၼမ်ၼႆၶႃႈ။ ၸိူဝ်းပိူၼ်ႈမီးလူတ်ႉမီးၵႃး ၸိူဝ်းသင်ၼၼ်ႉၵေႃႈ ဢွၼ်ၵၼ်ငိူင်ႉမႅတ်ႈမူတ်းၶႃႈယဝ်ႉ။ ဢၼ်ၼၼ်ႉငိူင်ႉလီလီၵၼ် ၵူဝ်ၵႂႃႇယၢပ်ႇၶႃႈၼႃႇ ပေႃးပဵၼ်ၵၢင်ၶမ်ႈၵၢင်ၶိုၼ်းမႃး ၵႂႃႇယၢပ်ႇၶႃႈၼေႃႈ။ ပၢင်တိုၵ်းပဵၼ်မႃး မၼ်းပၢႆႈယၢပ်ႇၵၼ်ၼၼ်ႉၶႃႈၼႃႇၼေႃႈ။ ဢေႃႈ ဢၼ်ၼႆႉငိူင်ႉမႃး မၼ်းယွမ်းၼႆႁဝ်း ၸိတ်းပၢၵ်ႇၶႃႈ တေၶိုၼ်းလူဝ်ႇၶိုၼ်းငိူင်ႉၼႆၶႃႈ။ တီႈလႂ်မၼ်းယဵၼ်ၼႆၵေႃႈ ဢွၼ်ၵၼ်ငိူင်ႉၼႆၶႃႈၼေႃႈ။ မွင်းဝႃႈပၢႆႈၵႂႃႇ တီႈၼႆႈၵေႃႈ လၵ်းတိတ်းလၵ်းၵၼ်ၼႆ တီႈၽူႈၼွင်ႉမၼ်းယူႇလႄႈ ၶိုၼ်းငိူင်ႉဢဝ်ၸူးၼႆ ယၢပ်ႇၵူႈလွင်ႈလွင်ႈၶႃႈ မိူဝ်ႈလဵဝ်ၼႆႉ တီႈယူႇတီႈသဝ်းၼႆႉ မၼ်းယၢပ်ႇပဵၼ်ဢလႃးၼႆ။ ပူၼ်ႉမႃးမိူဝ်ႈႁူဝ်လိူၼ်ၼူဝ်ႇဝႅမ်ႇပႃႇ ပီ 2024 ၼႆႉၵေႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ တီႈႁူင်းၸၢၵ်ႈၵိူဝ်ဝၢၼ် တီႈဝၢၼ်ႈသၢမ်သိူဝ်ၼႆႉ လူႉၵွႆယဝ်ႉၵမ်းၼိုင်ႈ။ ၸွမ်းၼင်ႇႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈၵဵပ်းႁွမ်ၶေႃႈမုၼ်းဝႆႉ တႄႇဢဝ်ႁူဝ်လိူၼ်ၼူဝ်ႇဝႅမ်ႇပႃႇ ပီ 2024 ၼႆႉမႃး ယွၼ်ႉသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇ ယိုဝ်းၵွင်ႈလူင်မၢၵ်ႇလူင်သႂ်ႇ ၸွမ်းပွၵ်ႉၸွမ်းဝၢၼ်ႈၸိူဝ်းၼႆႉသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၺႃးၸၢၵ်ႈမၢၵ်ႇလူႉတၢႆ မွၵ်ႈ 17 ၵေႃႉ၊ ဢၼ်မၢတ်ႇၸဵပ်းသမ်ႉ ဢမ်ႇယွမ်း 21 ၵေႃႉယဝ်ႉ။ လိူဝ်ၼၼ်ႉ မၢၵ်ႇတူၵ်းသႂ်ႇၺႃး ဝတ်ႉဝႃးၽႃသိူဝ်လႄႈ ႁိူၼ်းယေးၵူၼ်းမိူင်းၸိူဝ်းၼႆႉ လႆႈလူႉၵွႆၵႂႃႇ ၼပ်ႉႁူဝ်သိပ်းလင်ယဝ်ႉၼႆၶႃႈ။ ၵူၼ်းထဝ်ႈၼႃႇ ၵူၼ်းထဝ်ႈၼႃႇ ဢဝ်ဝႃႈ ဢူဝ်ႈ လုၵ်ႈၵေႃႉ ႁိူၺ်း လုၵ်ႈၵေႃႉ လုၵ်ႈၵေႃႉမႃး။ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းပၢင်တိုၵ်းသိုၵ်းသိူဝ်ၼႆႉ လိူဝ်သေႁိူၼ်းယေးၵူၼ်းမိူင်း လူႉသုမ်းလူႉၵွႆယဝ်ႉ။ ၵူၼ်းမိူင်းဢၼ်တူၵ်းပဵၼ်ယိူဝ်ႇသေ ဢၼ်လူႉသုမ်းသၢႆၸႂ်ၵေႃႈ မီးတင်းၼမ်။ လွင်ႈၼႆႉ ယွၼ်ႉၸုမ်းသိုၵ်း ၸုမ်းယိပ်းၵွင်ႈၵၢင်ႇၶဝ် ဢမ်ႇၸွမ်းမၢႆမီႈ သုၼ်ႇလႆႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉ IHL လႄႈ ၵျႃႇၼီႇဝႃႇၶေႃး ၽွင်းပၢင်တိုၵ်းသိုၵ်းသိူဝ်ၼႆၶႃႈ။ ၸွမ်းၼင်ႇမၢႆမီႈဢၼ်မီးၼႂ်းသုၼ်ႇလႆႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉလႄႈ ၵျႃႇၼီႇဝႃႇၶေႃး မၢႆမီႈတႃႇၵႅတ်ႇၵင်ႈပၼ်ၵူၼ်းမိူင်းၼၼ်ႉ တေဢမ်ႇလႆႈတဵၵ်းတဵင်ၵူၼ်းမိူင်းမႃးႁၢပ်ႇထၢမ်းၵၢၼ်သိုၵ်း၊ တေဢမ်ႇလႆႈတီႉၺွပ်းၵူၼ်းမိူင်း လႅၵ်ႈဢဝ်ငိုၼ်းႁိုဝ် တႅၼ်းတၢင် ၵၢၼ်တႃႇတေမႃးႁဵတ်းသိုၵ်းႁၢၼ်၊ တေဢမ်ႇလႆႈတီႉၺွပ်းၵူၼ်းမိူင်း ၸိူဝ်းဢၼ်ထၢင်ႇထိူမ်ဝႃႈပဵၼ်ၽူႈၸွပ်ႇႁိုဝ် ပဵၼ်မွၼ်ႇၼႂ်းၼိူဝ်ႉၼၼ်ႉ သႂ်ႇၼႂ်းၶွၵ်ႈၵုမ်းၶင်၊ တေဢမ်ႇလႆႈပေႃႉထုပ်ႉၶႃႈႁႅမ်ၵူၼ်းတူၵ်းၶွၵ်ႈႁိုဝ် ႁၢႆးသိုၵ်း ၸိူဝ်းဢၼ်ၺွပ်းဝႆႉၸိူဝ်းၼႆႉ၊ တေဢမ်ႇလႆႈၵၼ်ႉၸၼ်ပေႉၵိၼ်လူလၢႆ ၼၢင်းယိင်းလႄႈလုၵ်ႈဢွၼ်ႇ။ သင်တေပဵၼ်ပၢင်တိုၵ်းလူၺ်ႈ ယႃႇလွတ်ႈလႆႈၼႆၸိုင် တၵ်းတေလႆႈၼပ်ႉသၢင်ႈ ၼပ်ႉသွၼ်ႇတႃႇၵူၼ်းမိူင်း ၼင်ႇႁိုဝ်တေဢမ်ႇမီးလွင်ႈလူႉသုမ်းသၢႆၸႂ် ၶူဝ်းၶွင်ႁိူၼ်းယေးၸိူဝ်းၼႆႉၼႆၶႃႈ။ ဢၼ်လမ်ႇလွင်ႈၵေႃႈ ၵူၼ်းမိူင်းႁိုဝ် ၵူၼ်းၺႃးၵုမ်းၶင်ၸိူဝ်းၼႆႉ တေလႆႈမီးသုၼ်ႇလႆႈ တႃႇၵပ်းသိုပ်ႇပီႈၼွင်ႉၸိူဝ်ႉၶိူဝ်းတၢင်းႁိူၼ်း၊ ယင်းတေလႆႈတူၺ်းထိုင်ပႃး လွင်ႈပၢႆးယူႇလီလႄႈပၢႆးၸႂ်၊ တေလႆႈတမ်းဝၢင်းတီႈယူႇပၼ် တီႈဢၼ်လွတ်ႈၽေး တီႈဢၼ်ယၢၼ်ၵႆတင်းပၢင်တိုၵ်းၼႆၶႃႈ။ ယွၼ်ႉၼၼ် ၼႂ်းပၢင်တိုၵ်းၵေႃႈ မီးပိူင်မီးၶွပ်ႇ မီးမၢႆမီႈမၼ်းဝႆႉယူႇလႄႈ သင်ၵူၼ်းမိူင်းတပ်ႉသိုၵ်း ၸုမ်းယိပ်းၵွင်ႈၵၢင်ႇၶဝ် ပွင်ႇၸႂ်လွင်ႈၸိူဝ်းၼႆႉၼႆၸိုင် ၵူၼ်းမိူင်းႁဝ်းၶႃႈ တေလွတ်ႈၽေးၶဵၼ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ၵူၼ်းထဝ်ႈၼႃႇ ၵူၼ်းထဝ်ႈၼႃႇ ဢဝ်ဝႃႈ ဢူဝ်ႈ လုၵ်ႈၵေႃႉ ႁိူၺ်း လုၵ်ႈၵေႃႉ လုၵ်ႈၵေႃႉမႃး။ ယၢမ်းလဵဝ် ၵူၼ်းမိူင်းမႆႈၸႂ် ၵူဝ်ၼမ်ႉမၼ်းၸိူဝ်ႉၾႆးၵႃႈၶိုၼ်ႈ ယွၼ်ႉသိုၵ်းတဢၢင်း TNLA ႁၢမ်ႈတၢပ်ႈတေႃႉသူင်ႇၼမ်ႉမၼ်းၸိူဝ်ႉၾႆး ပေႃးတၢင်းဝဵင်းမူႇၸေႊ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇၶႃႈ ၸၢႆးမဵဝ်းဢူး တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ပူၼ်ႉမႃးလၢႆဝၼ်းၼႆႉ သိုၵ်းတဢၢင်း TNLA ပိၵ်ႉဢိုတ်း ႁၢမ်ႈတေႃႉၼမ်ႉမၼ်းၸိူဝ်ႉၾႆး သူင်ႇၶၢႆၸူးၼႂ်းပိုၼ်ႉတီႈ ဢၼ်သိုၵ်းမၢၼ်ႈၵုမ်းၵမ် ပွတ်းၸႄႈဝဵင်းမူႇၸေႊ။ ပႂ်ႉၵူတ်ႇထတ်းတီႈၵိၵ်ႉဢေးသျႃးဝေႃး ဝၢၼ်ႈၼွင်ၶၢင် ဢၼ်မီးၼႂ်းၵႄႈဝဵင်းၼမ်ႉၶမ်း ဝဵင်းမူႇၸေႊၼၼ်ႉၼႆၶႃႈ။ ပမ်ႉၸိူဝ်းၼႆႉ သႂ်ႇပၼ်လႄႈ မၼ်းပဵၼ်ၼမ်ႉမၼ်းမိူင်းၶႄႇ။ ၶဝ်ဝႃႈၼၼ်ႉ 1 လီႇတႃႇ 1,900 ၼႆ။ ၼမ်ႉမၼ်းဢၼ်မိူင်းမၢၼ်ႈမႃးၼႆႉၵေႃႈ ၸိူဝ်းပိူၼ်ႈသိုဝ်ႉမႃးၶၢႆ မၼ်းၵေႃႈတေတူၵ်း 10,000 15,000 မွၵ်ႈၼႆႉ ၸိူဝ်းၵိၵ်ႉၸိူဝ်းမၼ်း။ တီႈၼမ်ႉၶမ်းၶဝ်ၵေႃႈ သိုဝ်ႉ 800 မွၵ်ႈၼႆၶႃႈ 1 လီႇတႃႇၼႆႉ။ ၸိူဝ်းပိူၼ်ႈ မိူၼ်ၸိူင်ႉၼင်ႇ ၶဝ်သႂ်ႇတဝ်ႈႁေ သိုဝ်ႉသႂ်ႇတဝ်ႈႁေ ၶၢႆၸွမ်းတၢင်းၸိူဝ်းၼၼ်ႉတႄႉ မၼ်းတေၸႂ်ႉၵႃႈယူႇ။ မၼ်းတေမီးမွၵ်ႈ 15,000 မွၵ်ႈၼႆၶႃႈယဝ်ႉ ႁဝ်းလၢမ်းတူၺ်းတႄႉ။ မိူဝ်ႈဝႃးပူၼ်ႉၶႃႈ ဢၼ်မိူင်းမၢၼ်ႈ ဝႃႈသဵင်ႈသဵင်ႈ ဢၼ်မိူင်းမၢၼ်ႈ ဢၼ်လွႆၵႂႃႇပိၵ်ႉၼႆႉ မၼ်းလႆႈၵႂႃႇမႃး ယဝ်ႉဝႃႈ မိူင်းၶႄႇၼၼ်ႉ ပၼ်ဢွၵ်ႇ ၶၢဝ်းယၢမ်းၼၼ်ႉၶႃႈၼႆႉ မၼ်းၼၼ်ႉ ၵႅပ်ႈပႃးဢိတ်း လႆႈႁဵမ်ၵၼ်သိုဝ်ႉၸိူဝ်းၼႆႉ ၶၼ်ၼမ်ႉမၼ်းၵေႃႈသုင်ႁႅင်း။ ထႅင်ႈၾၢႆႇၼိုင်ႈ တၢင်းၾင်ႇမိူင်းၶႄႇ ပိၵ်ႉဢိုတ်းၵၢၼ်တေႃႉၼမ်ႉမၼ်းၸိူဝ်ႉၾႆးဝႆႉ ၼႂ်းႁၢင်လိူၼ်ဢွၵ်ႇထူဝ်ႇပႃႇပူၼ်ႉမႃးၼႆႉ။ ပေႃးမႃးတူၺ်း ဝဵင်းၼမ်ႉၶမ်းလႄႈ ဝဵင်းမူႇၸေႊၼႆႉ ယၢၼ်ၵႆမွၵ်ႈ 19 လၵ်းၵူၺ်း။ ယွၼ်ႉၼၼ် သင်ငဝ်းလၢႆးၼမ်ႉမၼ်းၸိူဝ်ႉၾႆး တေဢမ်ႇၶဝ်ႈမႃးၸွမ်းဝဵင်းယဝ်ႉၼႆ ဢၼ်တေထူပ်းလွင်ႈယၢပ်ႇၵေႃႈ တေပဵၼ်ၵူၼ်းမိူင်း ၸိူဝ်းၸႂ်ႉတႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼႆၶႃႈ။ မီးလွင်ႈယၢပ်ႇၽိုတ်ႇဢေႃႈ တိုၼ်းမီးလွင်ႈယၢပ်ႇၽိုတ်ႇဢေႃႈ။ လွင်ႈၵႂႃႇလွင်ႈမႃးၵေႃႈ မၼ်းတေယၢပ်ႇၸႂ်ၵႂႃႇ ယဝ်ႉၵေႃႈ ၸိူဝ်းဢဝ်ၸၢၵ်ႈ ႁဵတ်းၵၢၼ်ၵေႃႈ မၼ်းတေတိူဝ်းယၢပ်ႇၵႂႃႇၼၼ်ႉၼႃႇ။ မၼ်းၼၼ်ႉ ၸိူဝ်းႁဵတ်းၶဝ်ႈသွႆးဝႃႈ ၶဝ်ႈသဵၼ်ႈဝႃႈ ၸိူဝ်းၼႆႉ မၼ်းႁဵတ်းယၢပ်ႇၵႂႃႇ လွင်ႈၵိၼ်ယႅမ်ႉၸိူဝ်းၼႆႉၶႃႈၵႂႃႇ။ ဢၼ်ပဵၼ်ပီႈၼွင်ႉႁဝ်းၶဝ် ၽိူဝ်ႇၼႃးဢေႃႈ ယဝ်ႉၵေႃႈ သမ်ႉတေၶိုၼ်း သွမ်ႈ ၽုၵ်ႇသွမ်ႈ ၸိူဝ်းၼႆႉၼႆ ဢဝ်ၸၢၵ်ႈသွမ်ႈဢဝ်ၵၼ်ပၼ်ၼမ်ၶႃႈၼႃႇၼေႃႈ။ လွင်ႈဝူဝ်းၵႂၢႆးၸိူဝ်းၼႆႉ မၼ်းလဵဝ်ၼႆႉ မၼ်းပဵၼ်ၸၢၵ်ႈၵႂႃႇမူတ်းယဝ်ႉၼႆ ပေႃးဝႃႈၼမ်ႉမၼ်းမႃးၼႆၵေႃႈ လွင်ႈပၢႆးၽုၵ်ႇသွမ်ႈႁဝ်းၶဝ်ၸိူဝ်းၼႆႉ မၼ်းတေယၢပ်ႇၸႂ်ၵႂႃႇဢေႃႈ။ ၵေႃႈ တႃႇတေတၢင်ႇၶူဝ်းၵုၼ်ႇၸိူဝ်းၼႆႉၵေႃႈ ၶၼ်မၼ်းၵေႃႈ တေၸၢင်ႈၶိုၼ်ႈမႃးၼၼ်ႉၼႃႇၼေႃႈ။ ၼမ်ႉမၼ်းၵေႃႈ ပေႃးၶိုၼ်ႈဢဝ်ၼႆၵေႃႈ ႁဝ်းဝႃႈမၼ်းၵေႃႈ တိုၼ်းမီးလွင်ႈယၢပ်ႇၽိုတ်ႇဢေႃႈ။ တႄႇဝၼ်းထီႉ 22 လိူၼ်ဢွၵ်ႇထူဝ်ႇပႃႇ ပီ 2024 ၼႆႉမႃး တၢင်းၾင်ႇမိူင်းၶႄႇ ႁၢမ်ႈၶူဝ်းၵုၼ်ႇ ၶွင်ၵိၼ်ယမ်ႉ ၶိူင်ႈၸႂ်ႉၾႆးၾႃႉ ၼမ်ႉမၼ်းၸိူဝ်ႉၾႆးၸိူဝ်းၼႆႉ ဢမ်ႇပၼ်တေႃႉဢွၵ်ႇ ၶဝ်ႈမႃးတၢင်းဝဵင်းမူႇၸေႊ မိူၼ်ၼင်ႇၸိူဝ်းၽၵ်းတူၸၢင်ႉၽိူၵ်ႇ ၽၵ်းတူမၢၼ်ႈဝဵင်းၸိူဝ်းၼႆႉ။ မၢင်ဝၼ်း ယွၼ်ႉတတ်းမၵ်းသႅၼ်းၵုၼ်ႇၸိူဝ်းၼႆႉ တႃႇတေႃႉသူင်ႇၶဝ်ႈဢွၵ်ႇလႄႈ ၵူၼ်းမိူင်းမူႇၸေႊၶဝ် မႆႈၸႂ် ၵူဝ်ၶူဝ်းၵုၼ်ႇ ၶွင်ၵိၼ်ယမ်ႉၸိူဝ်းၼႆႉ ၵႃႈၶိုၼ်ႈလိူဝ်ၵဝ်ႇၼႆၶႃႈ။ ပွင်ႇၵႂၢမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၼၢင်းသႅင်ႁွမ်ဢိၼ်း တေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းၶဝ်ႈမုၼ်းပၢတ်ႇ တၢင်းၵိၼ်ပီႈၼွင်ႉတႆးၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ ၸဵမ်မိူဝ်ႈပၢၼ်ပူႇမွၼ်ႇ မေႃဢဝ်ၽွင်ၶဝ်ႈၸဝ်ႈၶဝ်ႈၼဵဝ် မႃးၼွၵ်ႈလေႃႈၼမ်ႉဢွႆႇ ႁဵတ်းၶဝ်ႈမုၼ်းၶဝ်ႈပွင် ၸွမ်းၼင်ႇရႃႇသီႇဢုတုလႅၵ်ႈလၢႆႈ။ မိူၼ်ၼင်ႇၶဝ်ႈမုၼ်းပၢတ်ႇၵေႃႈ ပဵၼ်ၶဝ်ႈမုၼ်းဢၼ်ၼိုင်ႈ ဢၼ်ပီႈၼွင်ႉတႆးႁဝ်း သုင်ႁဵတ်းၵိၼ်မႃး။ ၶဝ်ႈမုၼ်းပၢတ်ႇၼႆႉ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ ဢၼ်ၼႆႉၵေႃႈ မႃးၶဝ်ႈမုၼ်းပၢတ်ႇၼႆႉ ပဵၼ်မိူဝ်ႈတီႈသၢမ်မၼ်းၼႆႉ ပဵၼ်ၽွင်ၶဝ်ႈၼၼ်ႉၼႃႇၼေႃႈ။ ၽွင်ၶဝ်ႈယဝ်ႉၵေႃႈ မႃးသေ ၼမ်ႉဢွႆႇမႃးသေ ပိူဝ်ႈၼမ်ႉဢွႆႇမႃးသေယဝ်ႉၼႆၵေႃႈ သမ်ႉဢဝ်မႃးထုၼ် သမ်ႉမႃးသေ ဢဝ်ထုၼ်ႁေ ဢဝ်ၼမ်ႉသႂ်ၼၼ်ႉၼႃႇၼႃႇ။ တႃႇတေပဵၼ်မႃး ၶဝ်ႈမုၼ်းပၢတ်ႇၼႆႉၵေႃႈ ဢမ်ႇၸႂ်ႈဝႃႈငၢႆႈ။ မိူဝ်ႈၽွင်းၼွၵ်ႈၶဝ်ႈမၼ်းၼၼ်ႉ ပေႃးဢမ်ႇၼွၵ်ႈႁႂ်ႈၶဝ်ႈၵၼ်ၼႆ ၶဝ်ႈမၼ်းၸၢင်ႈယၢႆႈသေ ဢမ်ႇပဵၼ်ၶဝ်ႈမုၼ်းပၢတ်ႇလႆႈၼႆၶႃႈဢေႃႈ။ မိူဝ်ႈၽွင်းၼွၵ်ႈၶဝ်ႈၼႆႉၼႆ တေလႆႈသႂ်ႇၼမ်ႉဢွႆႇႁႂ်ႈမႅၼ်ႈမႅၼ်ႈၼၼ်ႉၼႃႇၼေႃႈ။ ၶဝ်ႈၵေႃႈမႅၼ်ႈမႅၼ်ႈ ပေႃးဝႃႈၶဝ်ႈၼၼ်ႉ ပေႃးၼမ်ႉဢွႆႇၶဝ်ႈၼၼ်ႉ ၶဝ်ႈၵၼ်ၼႆၵေႃႈ မၼ်းၵေႃႈပဵၼ်မဵတ်ႉၼၼ်ႉၼႃႇၼေႃႈ။ မၼ်းပဵၼ်မဵတ်ႉၼႆၵေႃႈ မၼ်းၵေႃႈၶႅမ်ႉၼၼ်ႉၼႃႇၼႃႇ။ ၼမ်ႉၶဝ်ႈႁေ ၼမ်ႉဢွႆႇႁေ ထုၼ်ႁေၼႆႉ ႁဝ်းၵႅဝ်လေႃးၵၼ်မူတ်းမူတ်းယဝ်ႉၼႆႉ ႁဝ်းၸင်ႇမႃးတင်ႈၼၼ်ႉၼႃႇၼေႃႈ။ ၼႂ်းၽွင်းႁဝ်းၶူၼ်ႉၼႆႉ ႁဝ်းတေလႆႈ ပေႃးမၼ်းပႆႇဢုၵ်းၼႆႉ ႁဝ်းတေလႆႈၶူၼ်ႉတိၵ်းတိၵ်း။ ပေႃးဝႃႈပႆႇ ပေႃးလူဝ်ႇၶူၼ်ႉဝႆးၼႃႇ ပေႃးဝႃႈမၼ်းတေၸမ်တီႈဢုၵ်းမၼ်းၼႆႉ လႆႈၶူၼ်ႉဝႆးဢိတ်းၼၼ်ႉၼႃႇ။ ၶူၼ်ႉဝႆးဝႆးၼႆႉဢိတ်းၼၼ်ႉၼႃႇ။ ပေႃးဢမ်ႇၶူၼ်ႉဝႆးၼႆႉ မၼ်းၵႆႉပဵၼ်မၢၵ်ႇပဵၼ်ၵွၼ်ႈၼၼ်ႉၼႃႇၼေႃႈ။ ပေႃးႁဝ်းၶႃႈၶူၼ်ႉၼွၵ်ႈၶဝ်ႈၵၼ်ယဝ်ႉ ၶၵ်ႉတွၼ်ႈတႃႇတေၼိုင်ႈၼႆႉၵေႃႈ လမ်ႇလွင်ႈ ၸဵမ်သႂ်ႇႁႅင်းၾႆး ၸဵမ်ၶၢဝ်းယၢမ်းၸိူဝ်းၼႆႉ သင်ႁဝ်းၶႃႈဢမ်ႇသႂ်ႇၸႂ်ၼႆၸိုင် ၶဝ်ႈမုၼ်းပၢတ်ႇႁဝ်းၶႃႈၵေႃႈ တေဢမ်ႇလီၵိၼ်။ တဝ်ၼႆႉ မၼ်းတဝ်ဢုၵ်းဢုၵ်းၼႆႉ 1 မွင်းၼၼ်ႉၼႃႇၼႃႇ။ ပေႃး 1 မွင်းတဝ်ႁေ ပေႃးတဝ်ယဝ်ႉၼႆႉ ဝႆႉၵမ်း ပေႃးလိူတ်ႇမႃးၵေႃႈ သမ်ႉတဝ်ထႅင်ႈ ၶၢဝ်းတၢင်းလႆႈ 1 မွင်း။ ပေႃး 1 မွင်းယဝ်ႉယဝ်ႉၼႆႉ ဢဝ်မႃးထွၵ်ႇသႂ်ႇၼႂ်းပၢၼ်ႉ ထွၵ်ႇသႂ်ႇၼႂ်းပၢၼ်ႉယဝ်ႉၼႆႉ ဢဝ်ငႃးမႃးဢွႆႇၼိူဝ်ၼၼ်ႉၼႃႇၼႃႇ။ ငႃး ပေႃးဝႃႈသႂ်ႇၼႂ်းပၢၼ်ႉယဝ်ႉၼႆႉၵေႃႈ ၶိုၼ်းထိုဝ်ပဵၼ်တႅင်ႈပဵၼ်တႅင်ႈၼၼ်ႉၼႃႇၼႃႇ။ ပဵၼ်တႅင်ႈပဵၼ်တႅင်ႈႁေ ၸင်ႇၵွႆႈၵိၼ်ၶႅမ်ႉၼၼ်ႉၼႃႇၼေႃႈ။ ပႃႈၼၢင်းမူၼ်းၶဝ် ယင်းလၢတ်ႈတီႈႁဝ်းၶႃႈထႅင်ႈဝႃႈ မိူဝ်ႈပၢၼ်ၵူႈပွၵ်ႈ ၽွင်းၶၼ်ၵုၼ်ႇဢမ်ႇၶိုၼ်ႈၼၼ်ႉ လႆႈၶၢႆၼိုင်ႈပွတ်း 5 ၶၼ်။ ယၢမ်းလဵဝ် ၶၼ်ၵုၼ်ႇၵူႈၸိူဝ်ႉၶိုၼ်ႈမႃးလႄႈ လႆႈၶၢႆၼိုင်ႈပွတ်း 1 ၸွႆႉၼႆၶႃႈဢေႃႈ။ မိူဝ်ႈၵူႈပွၵ်ႈၼႆႉ လႆႈၶၢႆၼႆႉ 500 ၼႆႉ ၵေႃႈလႆႈၶၢႆ 10 ၼၼ်ႉၼႃႇၼေႃႈ။ မၼ်း 10 11 12 ၵေႃႈၶၢႆၼၼ်ႉၼႃႇ။ ၶွင်ၵူႈပွၵ်ႈၼႆႉ ယင်းၵေႃႈ မၼ်းၵေႃႈဢမ်ႇပေႃးၵႃႈႁႂ်ႈမဵဝ်းၼၼ်ႉၼႃႇၼႄႇ။ မိူဝ်ႈလဵဝ်ၶႃႈ ၶၼ်ၵုၼ်ႇၵေႃႈၶိုၼ်ႈမႃးၼႆႉ ၶၼ်ၼမ်ႉဢွႆႇႁေ ၶၼ်ၶဝ်ႈႁေၼႆႉ ၶိုၼ်ႈမႃးၵူႈမဵဝ်းၼၼ်ႉၼႃႇၼေႃႈ။ ၶၼ်ထူၼႆႉၵေႃႈၼႆႉ လႆႈၶၢႆ 500 ႁူၵ်းတႅင်ႈၼၼ်ႉၼႃႇၼႄႇ။ ၵူႈပွၵ်ႈတႄႉ ပႃႈၼၢင်းမူၼ်းၶဝ် ႁဵတ်းၶၢႆၶဝ်ႈမုၼ်းပၢတ်ႇၼႆႉသေ ပဵၼ်ငိုၼ်းၸူၵ်းငိုၼ်းၸၢႆႇ တႃႇႁႃလဵင်ႉတွင်ႉၵူႈဝၼ်း။ ယၢမ်းလဵဝ် ယွၼ်ႉဢမ်ႇပေႃးပဵၼ်ၵၢၼ်ယဝ်ႉလႄႈ လႆႈမႆႈၸႂ် တႃႇတေယူႇသဝ်းၵႂႃႇမိူဝ်းၼႃႈ။ ယွၼ်ႉၼၼ် မုင်ႈမွင်းၶႂ်ႈႁႂ်ႈဝၢၼ်ႈမိူင်းလီၶိုၼ်းမိူၼ်ၵဝ်ႇ၊ ၶႂ်ႈႁႂ်ႈၶၼ်ၶူဝ်းၵုၼ်ႇလူင်းၶိုၼ်းမိူၼ်ၵူႈပွၵ်ႈၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းၶႃႈလႄႈ ထႅင်ႈတီႈ သျၢၼ်းၼိဝ်း Facebook Page တီႈ YouTube တင်း Telegram ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။